မႂ်ႇသုင်ၶႃႈ။ ဢၼ်ၼႆႉပဵၼ်တဵၼ်းၸဝ်ႈယႃႇသေႇၼႆၶႃႈၼေႃႈ။ တဵၼ်းၸဝ်ႈယႃႇသေႇၼႆႉ ဢၵျူဝ်းၼမ်ႉတွၼ်းၽွၼ်းလီမၼ်း သင်ၸိူဝ်ႉဝႃႈ ၼႂ်းႁေႃၼႂ်းႁိူၼ်း ၼႂ်းတူဝ်ၼႂ်းၶိင်း ၵူၼ်းႁဝ်းယူႇဢမ်ႇလီၵိၼ်ဢမ်ႇဝၢၼ် ၼႂ်းႁေႃၼႂ်းႁိူၼ်းႁဝ်း သုၵ်ႉသၵ်ႉ ဢမ်ႇမူၼ်ႈဢမ်ႇသိူဝ်း ပေႃးဝႃႈၼႆၸိုင် ဢဝ်တဵၼ်းၸဝ်ႈယႃႇသေႇၼႆႉသေ မိူဝ်းတႆႈပၼ်တီႈၶဵင်ႇၽြႃး သိူဝ်ၶူဝ်း ၵူၼ်းႁေႃၵူၼ်းႁိူၼ်းႁဝ်းၼၼ်ႉ ဢဝ်သႂ်ႇတႂ်ႈၽိူၼ်တႂ်ႈပၢၼ်ႉၵူႈၵေႃႉသေ သင်ၸိူဝ်ႉဝႃႈ ၵူၼ်းႁဝ်း ၼႂ်းႁေႃၼႂ်းႁိူၼ်းႁဝ်း ယူႇဢမ်ႇလီ ၵိၼ်ဢမ်ႇဝၢၼ် ပဵၼ်သူပ်းပဵၼ်ၵႂၢမ်းၼႆၵေႃႈ ဢဝ်လဵပ်ႈတူဝ်သၢမ်ၵမ်းၸဵတ်းၵမ်းသေ ဢဝ်တႆႈပၼ်တီႈၼႃႈၶဵင်ႇၽြႃး တီႈႁိူၼ်းႁဝ်းၼၼ်ႉသေ သူးတွင်းယွၼ်းသူး ၵုင်ႇပေႃႈၵုင်ႇမႄႈ ၵုင်ႇၽြႃး တြႃး သင်ႇၶႃႇ ရတၼႃႇ ၵႅဝ်ႈၸဝ်ႈတင်းသၢမ် သရၼၵုင်ႇတင်းၵဝ်ႈသေ လႆႈတႆႈပၼ် ပေႃးဝႃႈၼႆၸိုင် ပႄႉသေ ဢၼႃႇယေႃးၵႃႇ ဢၼ်ဢမ်ႇလီ ၵဵဝ်ႇၵိင်းၶေႃႉဢမ်ႇလီ တင်းမူတ်းတင်းသဵင်ႈ ၼႂ်းႁေႃၼႂ်းႁိူၼ်းႁဝ်း တေယူႇလီၵိၼ်ဝၢၼ်မႃးၼႆၶႃႈ။ တႆႈပၼ်လိူၼ်မႂ်ႇ ၼိုင်ႈလိူၼ်လႆႈၼိုင်ႈပွၵ်ႈၼိုင်ႈပွၵ်ႈၶႃႈ။